သူၼႆႉ ထၢင်ႇလဵၵ်ႉပုတ်ႉထ။ တူၺ်းလူးၼႆႉ မၼ်းၸဝ်ႈပၢႆႈၸွႆႈလုၵ်ႈသူဝႆႉၵွၼ်ႇ။ မၼ်းၸဝ်ႈလီတႄႉဢိူဝ်ႈၼႆႉ။ ၶႂၢင်းပၼ်ၶႃႈသေၵမ်း၊ ၶႂၢင်းပၼ်ၶႃႈသေၵမ်း။ ႁဝ်းၸဝ်ႈယွၼ်းၵႂႃႇၵွၼ်ႇ။ ၸဝ်ႈပုတ်ႉထ မုၼ်ၸဝ်ႈပၼ်သၢႆၸႂ်မႂ်ႇလုၵ်ႈၶႃႈယဝ်ႉ။ ၶႃႈဢမ်ႇၸၢင်ႈတွပ်ႇတႅၼ်းၵုင်ႇမုၼ်ၸဝ်ႈလႆႈၸိူင်ႉႁိုဝ်။ ၸဝ်ႈႁဝ်းမိူၼ်ၽူႈတၢင်တူဝ်ၽြႃးၸဝ်ႈမႃးၸွႆႈ။ ပေႃးၸဝ်ႈႁဝ်းဢမ်ႇၸွႆႈႁဝ်းပေႃးၼႆတႄႉ လွင်ႈၼႆႉတိုၼ်းပဵၼ်ယိူင်းမၢႆၵဝ်ၸဝ်ႈယူႇယဝ်ႉ။ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း သပ်းလႅင်းသေၵမ်းၶႃႈ။ ထွမ်ႇၼႃႈ ၵိလေႇသႃႇ လွင်ႈသီႈၵေႉႁႄႈတႃ တေႃးသ မေႃးႁ လႄႈ လေႃးၽ တင်းလူင်ၼႆႉ ၵဝ်ၸဝ်ႈဢွၼ်ဢဝ်ၵူၼ်းဢွၵ်ႇပူၼ်ႉမၼ်းလႆႈ။ လွင်ႈၸိူဝ်းၼၼ်ႉ မိူၼ်ပဵဝ်ၾႆးဢၼ်ႁုပ်ႇမႆႈၸၢတ်ႈပၢၼ်သူ။ မီးၵူၼ်းၼမ်ဝႃႈၼမ် ဢၼ်လႆႈတၢႆယွၼ်ႉပဵဝ်ၾႆးဢၼ်ၼႆႉ။ လွၵ်းလၢႆးၵဝ်ႁွင်ႉၵေႃးပၼ်းဢွၵ်ႇမႃးၼၼ်ႉ ပဵၼ်လွၵ်းလၢႆးဢၼ်ၵဝ်ၸဝ်ႈႁွင်ႉဢဝ်ၵူၼ်းၵူႈၵေႃႉ။ ၽၵ်းတူတၢင်းႁူႉၶဝ်ၼၼ်ႉ ပိၵ်ႉဝႆႉယွၼ်ႉပိူဝ်ႈၾႆးလွမ်ႉႁွပ်ႇ။ ၵူၺ်းၵႃႈ ႁူးလႅင်းသမ်ႇမႃႇသတိလဵၵ်ႉလဵၵ်ႉဢွၼ်ႇၼၼ်ႉ တိုၵ်ႉမီးယူႇ။ မိူၼ်ၼင်ႇၵေႃးပၼ်း ၽႂ်ၵေႃႈယဝ်ႉ ဢၼ်ထွမ်ႇၵႂၢမ်းၵဝ်ၸဝ်ႈ၊ ၽႂ်ၵေႃႈယဝ်ႉ ဢၼ်ပႆမႃးႁႃၵဝ်ၸဝ်ႈ၊ ၵဝ်ၸဝ်ႈတေဢွၼ်မၼ်းဢွၵ်ႇႁႂ်ႈပူၼ်ႉၼႂ်းမုၵ်ႉၾႆး။ ၵဝ်ႁဵတ်းႁႂ်ႈၶဝ်ႁၼ်သဵၼ်ႈတၢင်းဢွၵ်ႇပူၼ်ႉလွတ်ႈ။ မၼ်းမိူၼ်ႁဝ်းလႆႈၵိူတ်ႇမႂ်ႇ မိူၼ်ၼင်ႇၵေႃးပၼ်းလုၵ်ႈၸၢႆးၶႃႈယဝ်ႉ။ ၸွင်ႇၶမ်ၸႂ်သင်ထႅင်ႈ။ ၶႃႈဢမ်ႇမီးလွင်ႈၶမ်ၸႂ်သင်ယဝ်ႉ။ ၵူၺ်းၵႃႈ ၶႃႈမီးလွင်ႈၶႂ်ႈတုၵ်းယွၼ်းၸဝ်ႈႁဝ်းၶႃႈဢေႃႈ။ ၶႃႈပဵၼ်ၵူၼ်းၵႃႉ တီႈမိူင်းသႃႇဝတ်ႉထိ။ ၶႃႈၸိုဝ်ႈဝႃႈ ဢၼႃႇထပိင်ႇ။ ၶႃႈၶႂ်ႈႁႂ်ႈၸဝ်ႈႁဝ်း မိူဝ်းပိုၼ်ၽႄႈၵႂၢမ်းသင်ႇသွၼ် ပၼ်ၵူၼ်းၵူႈၵေႃႉတီႈၼၼ်ႈၶႃႈဢေႃႈ။ ႁဝ်းတေမိူဝ်းယူႇသူႇတတ်ႉတႃႉ။ ၵူၺ်းၵႃႈ ႁဝ်းၸဝ်ႈတေဢွၼ်ဢဝ်ရႁၢၼ်းၶဝ်သေမိူဝ်း။ ၸဝ်ႈပုတ်ႉထ ၶႃႈႁဝ်းငိၼ်းၶၢဝ်ႇဝႃႈ မိူဝ်ႈၸဝ်ႈႁဝ်းယူႇမိူင်းမၵထၼၼ်ႉ ၸဝ်ႈပိမ်ႇပိသႃႇရ လူႇသူၼ်သိူဝ်းဝေႇလုဝၼ်ႇ တီႈၼႂ်းၵပီႇလဝၢတ်ႈၼၼ်ႉ ၸဝ်ႈပေႃႈၸဝ်ႈႁဝ်း ၸဝ်ႈသုတ်ႉထေႃးတၼ ၵပီႇလဝၢတ်ႈ လႆႈလူႇသူၼ်ၼိၸေႃးထႃႇယုင်ႇပၼ်ၸဝ်ႈႁဝ်း။ ၵွပ်ႈၼၼ် ပၼ်တိုဝ်ႉတၢင်းၶႃႈ ႁႂ်ႈၶႃႈလႆႈလူႇသေၵမ်း။ ႁဝ်းၸဝ်ႈတေမိူဝ်းမိူင်းသႃႇဝတ်ႉထိယူႇ။ ႁဝ်းၸဝ်ႈပၼ်ၶေႃႈမၼ်ႈၵႅၼ်ႇ။ ၼမ်ႉၸႂ်ဢၼ်လီၼႆႉ မေႃမုင်ႈႁႃတီႈလႅင်း။ ၸႂ်ႈယဝ်ႉၶႃႈၸဝ်ႈႁဝ်း၊ ႁဝ်းၶႃႈမႃးယွၼ်း ပိုင်ႈႁူမ်ႈ။